ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈ တေမႃးပၼ်လွင်ႈၽွၼ်းလီၶႃႈၼေႃႈ။ တင်းမူတ်း တေမီးသၢမ်ၶေႃႈ သၢမ်ႁူဝ်ၶေႃႈၼႆၶႃႈၼေႃႈ။ ၵူၼ်းတီႈၵူဝ်ပဵၼ်လုမ်ႇဝၢင်ၶႃႈၼေႃႈ ယဝ်ႉၵေႃႈလုမ်ႇၾၢင်ၼႆၶႃႈ ယဝ်ႉၵေႃႈၵူၼ်းတီႈၵူဝ်ပဵၼ်ႁူဝ်ၶဝ်ႇၸဵပ်းၼႆၶႃႈၼေႃႈ။ ထွမ်ႇဝႆႉလီလီၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမီးလွင်ႈၽွၼ်းလီသၢမ်ၶေႃႈၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈၼေႃႈ ႁဵတ်းသင်လႄႈ ႁဵတ်းႁႂ်ႈ ၵူၼ်းပဵၼ်လုမ်ႇၾၢင်ၼႆၶႃႈၼေႃႈ။ မဵဝ်းတီႈႁဵတ်းႁႂ်ႈၵူၼ်းႁဝ်းပဵၼ်လုမ်ႇၾၢင်ၼၼ်ႉၶႃႈၼေႃႈ။ လုတ်ႇသိၵ်ႉၶႃႈၼေႃႈ ၵူၼ်းတီႈဢၼ်လုတ်ႇသိၵ်ႉၶႃႈ ၵူၼ်းတီႈဢၼ်လုတ်ႇသိၵ်ႉၶႃႈၼေႃႈ။ ပေႃးဝႃႈႁဝ်းလုတ်ႇသိၵ်ႉၼႆၶႃႈၼေႃႈ တီႈၼႂ်းတူဝ်ၼႂ်းၶိင်းႁဝ်းၼၼ်ႉၶႃႈၼေႃႈ တီႈၼႂ်းလုမ်ႇႁဝ်းၼၼ်ႉၶႃႈၼေႃႈ မၼ်းတေႁဵတ်းႁႂ်ႈၵူတ်ႇသုင်ၼႆၶႃႈၼေႃႈ။ ၵႂၢမ်းတႆးႁဝ်းပိူၼ်ႈႁွင်ႉၵူတ်ႇသုင်ၼႆၶႃႈၼေႃႈ။ ယဝ်ႉၵေႃႈႁဵတ်းႁႂ်ႈၶႅဝ်ႇသႅမ်ႇႁဝ်းတေယုၵ်ႉယွမ်းဢွၵ်ႇမႃးတီႈလုမ်ႇႁဝ်းၼႆၶႃႈၼေႃႈ။ ယဝ်ႉၵေႃႈတေယဵၼ်းပဵၼ်လုမ်ႇၾၢင်လႆႈၼႆၶႃႈၼေႃႈ။ မၼ်းတေပဵၼ်ယဵၼ်းပဵၼ်လုမ်ႇၾၢင်လႆႈငၢႆႈငၢႆႈၼႆၶႃႈၼေႃႈ။ ၶေႃႈထီႉၼိုင်ႈယဝ်ႉၵေႃႈၶႃႈၼေႃႈ ပေႃးဝႃႈၽႂ်ၸိူၵ်ႈဝီႇတီႇဢူဝ်ႇၸိူင်ႉၼႆၼႆၶႃႈၼေႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၼႆၶႃႈၼေႃႈ။ ၶေႃႈထီႉသွင်ၶႃႈ ၵူၼ်းတီႈၵိၼ်လဝ်ႈ ၵိၼ်ပီးယႃး ၵိၼ်လဝ်ႈၼမ်ၼမ်ၼၼ်ႉၶႃႈၼေႃႈ ၽူႈယိင်းၽူႈၸၢႆးဢမ်ႇဝႃႈၶႃႈၼေႃႈ ပေႃးဝႃႈႁဝ်းၵႆႉၵႆႉၵိၼ်လဝ်ႈ ၵိၼ်ပီးယႃး ၵိၼ်ၼမ်ၼႃႇၼႆၶႃႈၼေႃႈ မၼ်းတေႁဵတ်းၶႅဝ်ႇသႅမ်ႇတီႈၼႂ်းတူဝ်ၼႂ်းၶိင်းႁဝ်းၶႃႈၼေႃႈ ဢမ်ႇၽဵင်ႇပဵင်းၵၼ်ၼႆၶႃႈၼေႃႈ။ ယဝ်ႉၵေႃႈႁဵတ်းႁႂ်ႈမၼ်းတေဢမ်ႇႁဵတ်းၵၢၼ်လီၼႆၶႃႈၼေႃႈ တီႈၼႂ်းတူဝ်ၼၼ်ႉၶႃႈၼေႃႈ။ တီႈဢၼ်ႁဝ်းၵႆႉၵႆႉၵိၼ်လဝ်ႈၵိၼ်ပီးယႃးၸိူဝ်းၼၼ်ႉၶႃႈၼေႃႈ ပေႃးဝႃႈႁဝ်းၵိၼ်ၵႂႃႇတိၵ်းတိၵ်း ၵူႈဝၼ်းၵူႈဝၼ်းၼႆၶႃႈၼေႃႈ မၼ်းတေၵႂႃႇယဵၼ်းပဵၼ်ယေႃးၵႃႇလုမ်ႇၾၢင်လႆႈၼႆၶႃႈၼေႃႈ လုမ်ႇၾၢင်လႆႈငၢႆႈငၢႆႈၼႆၶႃႈ။ ၵူၼ်းတီႈၵိၼ်လဝ်ႈၶႃႈၼေႃႈ သတိဝႆႉၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉသၢမ်ၶႃႈ ၵမ်းၼႆႉပဵၼ်ၶေႃႈထီႉသၢမ်ၶႃႈၼေႃႈ ၵူၼ်းတီႈၸိူၵ်ႈၵိၼ် ၵေႃႇၾီႇၼၼ်ႉၶႃႈၼေႃႈ ၵေႃႇၾီႇၼႆႉၶႃႈၼေႃႈ မဵဝ်းလႂ်ဢမ်ႇဝႃႈၶႃႈၼေႃႈ ပေႃးဝႃႈႁဝ်းၵိၼ်ၼမ်ၼမ်ၼႆၶႃႈၼေႃႈ မၼ်းတေပဵၼ်ၼၼ်ႉၼႆၶႃႈ မၼ်းတေႁဵတ်းႁႂ်ႈၼႂ်းတူဝ်ၼႂ်းၶိင်းႁဝ်းၼႆၶႃႈၼေႃႈ လိုပ်ႈဢဝ်ၶႅဝ်ႇသႅမ်ႇတီႈလုမ်ႇႁဝ်းၼၼ်ႉ ဢွၵ်ႇမႃးၼမ်ၼႃႇပူၼ်ႉတီႈၼႆၶႃႈၼေႃႈ။ ၶႅဝ်ႇသႅမ်ႇတီႈဢၼ်ၵႂႃႇၸႂ်ႉတီႈလုမ်ႇၼၼ်ႉၶႃႈၼေႃႈ မၼ်းတေၵႂႃႇလိုပ်ႈဢဝ်ဢွၵ်ႇမႃးၼမ်ၼႃႇပူၼ်ႉတီႈၼႆၶႃႈၼေႃႈ။ မၼ်းတေယဵၼ်းပဵၼ်ဢၼ်ၼႆႉၶႃႈၼေႃႈ မၼ်းတေယဵၼ်းပဵၼ်လုမ်ႇၾၢင်လႆႈၼႆၶႃႈၼေႃႈ လုမ်ႇဝၢင်လႆႈၼႆၶႃႈၼေႃႈ။ ယဝ်ႉၵေႃႈပဵၼ်ႁူဝ်ၶဝ်ႇၸဵပ်း ႁူဝ်ၶဝ်ႇၶတ်းၸိူင်ႉၼႆမႃးၼႆၶႃႈၼေႃႈ။ မၼ်းတေပွၵ်ႈမႃးၵမ်ႈၼမ်ၶႃႈၼေႃႈ။ ၽူႈယိင်းၶႃႈၼေႃႈ မၼ်းတေပဵၼ်ၶိုင်ႈၵမ်ႈၼမ်ၼႆၶႃႈၼေႃႈ မၼ်းတေပဵၼ်တင်ႈဢဝ် ဢသၢၵ်ႈ 30 ၼႆႉ ၶိုၼ်ႈပၢၼ်လိူင်ႈၵၼ်ၼႆၶႃႈၼေႃႈ။ ၽူႈယိင်းၼႆႉတေပွၵ်ႈမႃးၵမ်းလဵဝ်ၼႆၶႃႈၼေႃႈ။ ပေႃးဝႃႈယႃမၼ်းတေပဵၼ်ၸိူင်ႉၼႆၶႃႈၼေႃႈ ၵမ်းႁဝ်းတေမီးၶႅပ်းႁၢင်ႈတၢင်းလင်ဝီႇတီႇဢူဝ်ႇၼႆႉဝႆႉၼႆၶႃႈၼေႃႈ။ ပေႃးဝႃႈၽူႈသူၼ်ၸႂ်ၼႆၵေႃႈ ယႃႇပေလိုမ်းထူဝ်းမႃးထၢမ်လႆႈတီႈ 0946263614 ၼၼ်ႉၶႃႈၼေႃႈ။ တေလႆႈၵိၼ်ယႃၸိူင်ႉၼႆၵေႃႈ တေမီးမႃးမွၵ်ႇၼၼ်ႉၼႄပၼ်ၼႆၶႃႈၼေႃႈ။ ထူဝ်းမႃးထၢမ်လႆႈၵၼ်ၼႆၶႃႈၼေႃႈ။ ဢေႃႈၶႃႈ ပဵၼ်မဵဝ်းၸိူင်ႉၼႆၵေႃႈ တွင်ႈတၵ်ႉမႃးထၢမ်မႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ မဵဝ်းမၼ်းတေမီးဝႆႉသွင်တူဝ်တွႆႇၵၼ်ၼႆၼႆၶႃႈၼေႃႈ။ မဵဝ်းထီႉၼိုင်ႈၵေႃႈ ပဵၼ်ၶႅဝ်ႇသႅမ်ႇၽီၶႅဝ်ႇၼႆၶႃႈၼေႃႈ။ ယဝ်ႉၵေႃႈ တူဝ်ထီႉသွင်သမ်ႉ ပဵၼ်ၸွႆႈၽတ်းၼႆၶႃႈၼေႃႈ။ တွင်ႈၵိၼ်သွင်တူဝ်ၼႆႉတွႆႇၵၼ်ၶႃႈ။ ၵူၼ်းတီႈပဵၼ်ႁူဝ်ၶဝ်ႇၶတ်း ၶေႃးၶတ်း ၶေႃးတေႃႇၼၼ်ႉၶတ်းၼႆၶႃႈၼေႃႈ။ ပေႃးဝႃႈတွင်ႈၵိၼ်သွင်တူဝ်ၼႆႉတွႆႇၵၼ်ၶႃႈ။ ၵႃႈၶၼ်မၼ်းပဵၼ်ၸိူင်ႉၼႆၵေႃႈ တွင်ႈတၵ်ႉမႃးထၢမ်လႆႈၶႃႈၼေႃႈ။ ထူဝ်းမႃးထၢမ်လႆႈၶႃႈ။ ဢမ်ႇၼၼ်ၵေႃႈ ထူဝ်းမႃးသင်ႇလႆႈၶႃႈၼေႃႈ။ မီးၶၢႆဝႆႉပၼ်ယူႇၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ တီႈမႃးထွမ်ႇၵၼ်ၶႃႈၼေႃႈ။ ဢေႃႈၶႃႈ။